မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶၢဝ်ႇၶိုတ်းတၼ်းႁဝ်းၶႃႈ တင်းသဵင်ႈယူႇၶႃႈ။ မိူဝ်ႈၼႆႉ ႁူပ်ႉထူပ်းၵၼ် ယၢမ်းၵၢင်ၼႂ် ဝၼ်းထီႉ 24 လိူၼ်ၸူႇလၢႆႇ ပီ 2022 လိူၼ် 8 လွင်ႈ 12 ၶမ်ႈ ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းတိတ်ႉၼႆၶႃႈလႄႈ ႁူပ်ႉထူပ်းၵၼ်တင်း သၢမ်ႁူဝ်ၶေႃႈၶၢဝ်ႇၼႆၶႃႈ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈမႃးတူၺ်းၼႂ်းႁူဝ်ၶေႃႈၶၢဝ်ႇထီႉၼိုင်ႈ။ သိုၵ်းမၢၼ်ႈၼႂ်းၸႄႈဝဵင်းလွၵ်ႉၸွၵ်ႇ ၸတ်းသိုၵ်းဢွၵ်ႇၼႄၽင်ႁၢင်ႈ လွၵ်ႇႁႂ်ႈသိုၵ်းတႆးသွင်ၸုမ်းႁၼ်ၽိတ်းၵၼ်။ ဝၼ်းထီႉ 23 လိူၼ်ၸူႇလၢႆႇ ပီ 2022 ၼႆႉ မီးၵူၼ်းပိုၼ်ႉတီႈၸႄႈဝဵင်းလွၵ်ႉၸွၵ်ႇ ပွင်ႇၶၢဝ်ႇမႃးတီႈငဝ်းလႅင်းႁုင်ႈမႂ်ႇဝႃႈ မိူဝ်ႈဝႃးယၢမ်းဝၢႆးဝၼ်းၼၼ်ႉ ၸုမ်းသိုၵ်းမၢၼ်ႈတၢင်းဝဵင်းလွၵ်ႉၸွၵ်ႇၼႆႉ ဢိင်လူၺ်ႈယွၼ်ႉဝႃႈ ၶဝ်ၵူဝ်ၸုမ်းၵႅတ်ႇၶႄၵူၼ်းမိူင်း PDF ၶဝ် ဢၼ်မီးတၢင်းၸႄႈဝဵင်းၼွင်ၶဵဝ်ၼၼ်ႉ ပူၼ်ႉပႅၼ်ၶဝ်ႈမႃးၼႂ်းၸႄႈဝဵင်းလွၵ်ႉၸွၵ်ႇ ဝႃႈၼႆသေ ၶဝ်ဢဝ်ႁႅင်းသိုၵ်းၶဝ်တႃႇသၢမ်လမ်း မႃးယူႇဝႆႉၸွမ်းၵျွၵ်ႉၵူႇ ၽယိၼ်းၵူင်း ၵျွၵ်ႉမႄႈၶၢတ်ႈ ၸိူဝ်းၼႆႉတင်းၼမ် ဝႃႈၼႆဢေႃႈ။ ထႅင်ႈလွင်ႈၼိုင်ႈၵေႃႈ ပွတ်းၸိူဝ်းထုင်ႉၼၼ်ႉ သၢႆသိုၵ်းတူင်ႉၼိုင် RCSS ၵေႃႈမီးဝႆႉ၊ သၢႆသိုၵ်းၸုမ်း SSPP ၵေႃႈ ၶဝ်သမ်ႉမႃးယူႇဝႆႉၸွမ်းႁိမ်းႁွမ်းဝၢၼ်ႈၵျွၵ်ႉသူင်ႇလႄႈ မၢင်ၽဝ်ႇတေပဵၼ်သိုၵ်းမၢၼ်ႈၶဝ်လဵၼ်ႈၵဵမ်း ဝၢင်းၽႅၼ်ႁႂ်ႈသိုၵ်းတႆးသွင်ၸုမ်း ႁၼ်ၽိတ်းၼိူဝ်ၵၼ်ၶိုၼ်းသေ တင်ႈၸႂ်ၼႄၽင်ႁၢင်ႈဝႃႈ လွၵ်ႇတႃၸုမ်းၶူဝ်းၶဵဝ်ႁႂ်ႈႁၼ်ၽိတ်းၼိူဝ် ၶွင်ႇသီႇဢဝ်ၶိုၼ်းၸိုင်ႈတႆးသေလႄႈ ၶႂ်ႈႁႂ်ႈၶူဝ်းၶဵဝ်ၶဝ်ႁၼ်ၽိတ်းဝႃႈ ၶူဝ်းလၢႆးၶဝ် ႁူမ်ႈၵၼ်တင်းသိုၵ်းမၢၼ်ႈၼႆယူႇ။ ဝၼ်းထီႉ 23 မိူဝ်ႈၼႆႉၵေႃႈ ၸုမ်းသိုၵ်းၶူဝ်းၶဵဝ်ၶဝ် ဢမ်ႇလႆႈႁူႉႁႅင်းသိုၵ်းၶဝ်ၼၼ်ႉၵေႃႈ ဢွၼ်ၵၼ်ၶီႇၵႃးလူင်းၵႂႃႇတၢင်းၵျွၵ်ႉၵူႇထႅင်ႈမိူၼ်ၵၼ် ဝႃႈၼင်ႇၼႆ။ ၵွပ်ႈၼႆလႄႈ ၵူၼ်းမိူင်းၼႂ်းပိုၼ်ႉတီႈတႄႉၵေႃႈ ဢွၼ်ၵၼ်မႆႈၸႂ် ၵူဝ်ပဵၼ်ပၢင်တိုၵ်းထႅင်ႈ။ ဢၼ်ပဵၼ်သိုၵ်းမၢၼ်ႈၶဝ် သမ်ႉပႆဢမ်ႇၶႂ်ႈပၼ်ၵူၼ်းမိူင်းၼႂ်းထုင်ႉၼၼ်ႉ ၵႂႃႇၵၼ်ၵွၼ်ႇဢေႃႈ ဝႃႈၼင်ႇၼႆ။ ယဝ်ႉၵေႃႈ ၵူၼ်းမိူင်းၼႂ်းပိုၼ်ႉတီႈထႅင်ႈၵေႃႉၼိုင်ႈ လၢတ်ႈၼႄမႃးထႅင်ႈဝႃႈ ပူၼ်ႉမႃး 3-4 ဝၼ်းၼႆႉ ႁဝ်းၶႃႈၵႂႃႇလႄႇ တႄႇဢဝ်တီႈၶူဝ်ၼမ်ႉဢႅတ်ႇ ၵႂႃႇမိူဝ်းထိုင်ဝၢၼ်ႈၽႃလၢႆး ၼႃးလႅင်း မိူင်းပဵင်း သေႃႇတေႃး လွႆသၢၵ်ႇ ၼႃးလူင် မႃးတၢင်းဝၢၼ်ႈၵျွၵ်ႉငၢၵ်ႈ လိၼ်လမ် သတ်ႉသေႇ ၸိူဝ်းၼႆႉ ပဵၼ်ၸုမ်းသိုၵ်း SSPP ၶဝ်လၢႆလၢႆဢေႃႈ။ လႆႈႁၼ်ၵူၼ်းသိုၵ်းၶဝ် ၵမ်ႈပႃႈၼမ်တႄႉ မီးသိုၵ်းလွႆလႄႈသိုၵ်းဝႃႉ ပႃးမႃးၸွမ်းဝႆႉ ၶီႇၵႃးဢွၼ်ႇသေ တဵမ်ဝႆႉၵူႈလမ်း။ မၢင်လမ်းမီးဝႆႉၵွင်ႈၸၢၵ်ႈလူင်လႄႈ ၵွင်ႈမၢၵ်ႇလူင် ႁၢင်ႈဝႆႉၼိူဝ်ၵႃးၸိူဝ်းၼႆႉ။ ယဝ်ႉၵေႃႈ ၸိူဝ်းတွၼ်ႈထုင်ႉၵဵင်းၶမ်းလႄႈ ဝၢၼ်ႈၸိူဝ်းဢၼ်ၶႃႈလၢတ်ႈမႃးၸိူဝ်းၼၼ်ႉ ပဵၼ်ၶဝ်ယူႇဝႆႉၵူႈတီႈ။ ၸိူဝ်းၼမ်ႉၶူၵ်ႉၼႃးပုင်ႇၼႆႉၵေႃႈ ၵူၼ်းၶဝ်မႃးမီးဝႆႉတင်းၼမ်။ ၶႃႈထၢင်ႇတႄႉ ၵူၼ်းၶဝ်လႅပ်ႈတေမႃးမီးဢၼ်ႁူဝ်ပၢၵ်ႇမၼ်းယူႇၶႃႈ။ ၵူဝ်မီးပၢင်တိုၵ်းယႂ်ႇလူင် ၶၢဝ်းတၢင်းဢမ်ႇႁိုင်သင်ၼႆႉၵူၺ်းယဝ်ႉ ဝႃႈၼႆ။ လႆႈႁူႉၸွမ်းၶၢဝ်ႇငဝ်းလႅင်းႁုင်ႈမႂ်ႇ ဢွၵ်ႇၼႄမီးဝႆႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသွင် ယွၼ်ႉၵူၼ်းမိူင်းဢမ်ႇမီးလွင်ႈႁူမ်ႇလူမ်ႈလႄႈ ဢၼ်ပဵၼ်ၵၢင်ႉႁဵင် တီႈၼွင်ယၢင်းဢွၼ်ၵၼ်လိုဝ်ႈ ၵူၼ်းဝၢၼ်ႈၵေႃႈဢွၼ်ၵၼ်ပၢႆႈ။ မိူဝ်ႈဝၼ်းထီႉ 22၊ 7 လိူၼ် ပီ 2022 မီးၵူၼ်းၸႄႈဝဵင်းမိူင်းၵိုင်ၵေႃႉၼိုင်ႈ ပွင်ႇၶၢဝ်ႇမႃးဝႃႈ မိူဝ်ႈလဵဝ် ဝၢႆးပဵၼ်ပၢင်တိုၵ်းယိုဝ်းၵၼ်တၢင်းၸၢၼ်းဝၢၼ်ႈၼွင်ယၢင်း တီႈလွႆဢီႇလမ်ၼၼ်ႉသေ သိုၵ်းလေႃးလႄးၶဝ် ၶဝ်ႈယူႇၼႂ်းဝၢၼ်ႈၵူႈဝၢၼ်ႈ ၼႂ်းဢိူင်ႇႁူၺ်ႈဢွၼ်ႇ မိူင်းၵိုင်။ ၶဝ်ဝႃႈ ပေႃးသဵင်ၵွင်ႈတႅၵ်ႇထႅင်ႈ တေဢၢၼ်းဢဝ်ၾႆးၽဝ်ႁိူၼ်းၵူၼ်းဝၢၼ်ႈပႅတ်ႈမူတ်း ဝႃႈၼင်ႇၼႆဢေႃႈ။ ၵူၼ်းဝၢၼ်ႈဢွၼ်ၵၼ်ပၢႆႈ ပဵၼ်လွင်ႈမႆႈၸႂ်တႄႉယဝ်ႉ။ လိူဝ်ၼႆႉၵေႃႈ ၶဝ်ၶဝ်ႈယူႇၼႂ်းဝၢၼ်ႈသေ ဢၼ်ပဵၼ်လုင်းႁဵင်လုင်းၵၢင်ႉ ၼႂ်းဢိူင်ႇၼွင်ယၢင်း ၸႄႈဝဵင်းမိူင်းၵိုင်ၼႆႉၵေႃႈ ၶဝ်ၵူဝ်လႄႈ လႆႈၵိုတ်းလိုဝ်ႈၵၼ်တင်းသဵင်ႈသေ ယၢမ်းလဵဝ် ၵူၼ်းဝၢၼ်ႈလႆႈတူၵ်းတၢင်းယၢပ်ႇၽိုတ်ႇဝႆႉ။ ယွၼ်ႉၶဝ်ဢမ်ႇမီးလွင်ႈႁူမ်ႇလူမ်ႈလႄႈ ဢၼ်ပဵၼ်သိုၵ်းလေႃးလႄးၶဝ်ၼႆႉၵေႃႈ ၶဝ်ၶႂ်ႈၺွပ်းၵူၼ်းဝၢၼ်ႈၶဝ်လႂ်ၵေႃႈ ၶဝ်မႃးၺွပ်းၵႂႃႇၸိူင်ႉၼၼ်။ ၵူၼ်းဝၢၼ်ႈႁိူၼ်းဢၼ်မီးၵူၼ်းၸၢႆး ဢွၼ်ၵၼ်ပၢႆႈၶဝ်ႈဝဵင်း ၵမ်ႈၽွင်ႈပၢႆႈမိူဝ်းလၢႆးၶႃႈ။ ယၢမ်းလဵဝ်တႄႉ ပေႃးဢမ်ႇၶႂ်ႈမီးၽႂ်ႁတ်းယူႇဝၢၼ်ႈသေ ပၢႆႈၵၼ်ၼမ်ယဝ်ႉလႄႈ ဝၢၼ်ႈသမ်ႉပေႃးယဵၼ်သီႇသီႇဢေႃႈ ဝႃႈၼင်ႇၼႆ။ မိူဝ်ႈၼႂ်းဝၼ်းထီႉ 19၊ 7 လိူၼ် ပီ 2022 ပူၼ်ႉမႃးၼႆႉ သိုၵ်းပွင်းၸုၶဝ် ထဝ်ႇသွၵ်ႈတဝ်ၸွမ်းထိူၼ်ႇလႄႈ သမ်ႉၵႂႃႇႁိုင်ႉၺႃး သၢႆသိုၵ်းတပ်ႉသိုၵ်းၸိုင်ႈတႆး RCSS/SSA တီႈတၢင်းၽၢႆႇၸၢၼ်း ဝၢၼ်ႈၼွင်ယၢင်း ဢိူင်ႇႁူၺ်ႈဢွၼ်ႇ ၸႄႈဝဵင်းမိူင်းၵိုင်သေ တင်းသွင်ၽၢႆႇ လႆႈပဵၼ်ပၢင်တိုၵ်းပိုတ်းယိုဝ်းၵၼ် ႁိုင်မွၵ်ႈ 15 မိၼိတ်ႉသေ ၽၢႆႇတပ်ႉသိုၵ်းၸိုင်ႈတႆး RCSS လႆႈယွၼ်ႇယၢၼ်ပၼ်လႄႈ သဵင်ၵွင်ႈသဵင်မၢၵ်ႇ ၸင်ႇယဵၼ်ၵႂႃႇၼႆယဝ်ႉ။ ဝၢႆးသေ သဵင်ၵွင်ႈယဵၼ်လူင်းၵႂႃႇယဝ်ႉ သိုၵ်းပွင်းၸုၶဝ် လႆႈၵႂႃႇတီႉၺွပ်းဢဝ် ၸဝ်ႈသြႃႇၵျွင်းၼွင်ယၢင်း တီႉဢဝ်ၵူၼ်းဝၢၼ်ႈၼွင်ယၢင်း ဝၢၼ်ႈၵုင်းတီး ၵုင်းၵၢင် ၸိူဝ်းၼႆႉၵႂႃႇတင်းၼမ်ၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းလေႃးလႄး သွၵ်ႈတဝ်ၵျွင်းမုၼ်ၸဝ်ႈလႄႈ တီႉၺွပ်းၵူၼ်းဝၢၼ်ႈၼွင်ယႃႈသၢႆးၵႂႃႇ 10 ၵေႃႉ။ သိုၵ်းလေႃးလႄး ဢၼ် SSPP ဢွၼ်ႁူဝ်ၼၼ်ႉ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းသေ သွၵ်ႈတဝ်ၵျွင်းမုၼ်ၸဝ်ႈၼွင်ယႃႈသၢႆးလႄႈ တီႉၺွပ်းၵူၼ်းဝၢၼ်ႈၼွင်ယႃႈသၢႆး ဢိူင်ႇဝၢၼ်ႈႁႅင်ႈ ၸႄႈဝဵင်းလၢႆးၶႃႈၵႂႃႇ 10 ၵေႃႉ တေႃႇထိုင်ယၢမ်းလဵဝ် ဢမ်ႇပႆႇပွႆႇပၼ် ပွၵ်ႈၶိုၼ်းႁိူၼ်းယေးလႄႈ ၵူၼ်းၼႂ်းၼႃႈႁိူၼ်း ပီႈၼွင်ႉၸိူဝ်ႉၶိူဝ်း ၸိူဝ်းၵိုတ်းဝႆႉတၢင်းလင် ပဵၼ်ဢၼ်မႆႈၸႂ်ၸွမ်းတႄႉတႄႉ ဝႃႈၼင်ႇၼႆ။ ၵူၼ်းမိူင်းၵေႃႉၼိုင်ႈ ပွင်ႇၶၢဝ်ႇမႃးဝႃႈ မိူဝ်ႈဝၼ်းထီႉ 22 လိူၼ်ၸူႇလၢႆႇ ပီ 2022 ယၢမ်းၵၢင်ဝၼ်း မွၵ်ႈ 12 မူင်းၼၼ်ႉ မၢၵ်ႇတႅၵ်ႇၼႂ်းၵႄႈၵၢင် ဝၢၼ်ႈၼွင်လူမ်ႇလႄႈ ဝၢၼ်ႈပၢင်ႇၼႆသေ သိုၵ်းလေႃးလႄး ဢၼ် SSPP ဢွၼ်ႁူဝ်ၼၼ်ႉသမ်ႉ တီႉၺွပ်းၵူၼ်းဝၢၼ်ႈၼွင်ယႃႈသၢႆးၵႂႃႇ 10 ၵေႃႉ။ တေႃႇထိုင်ဝၼ်းထီႉ 23 လိူၼ်ၸူႇလၢႆႇ ပီ 2022 ဢမ်ႇပႆႇပွႆႇပၼ်ပွၵ်ႈၶိုၼ်းႁိူၼ်းလႄႈ ယူႇတီႈထဝ်ႈဝၢၼ်ႈထဝ်ႈၼႃး တိုၵ်ႉၵႂႃႇလၢတ်ႈတူၺ်းယူႇ ဝႃႈၼင်ႇၼႆ။ ၸိုဝ်ႈသဵင်ၵူၼ်းဝၢၼ်ႈ ဢၼ်ထုၵ်ႇသိုၵ်းလေႃးလႄးၶဝ် တီႉၺွပ်းၵႂႃႇၼၼ်ႉ ၼိုင်ႈ လုင်းႁဵင်ၸၢမ်ႇ ဢႃႇယု 50 ပၢႆ၊ သွင် လုင်းၸဝၼႃႉ ဢႃႇယု 50 ပၢႆ၊ သၢမ် လုင်းဝီႉ ဢႃႇယု 50 ပၢႆ၊ သီႇ ၸၢႆးမိၼ်ႉ ဢႃႇယု 30 ပၢႆ၊ ႁႃႈ လုင်းၶမ်း ဢႃႇယု 50 ပၢႆ၊ ႁူၵ်း လုင်းၵႃႇလိင်ႇ ဢႃႇယု 50 ပၢႆ၊ ၸဵတ်း လုင်းၸေႃး ဢႃႇယု 50 ပၢႆ၊ ပႅတ်ႇ လုင်းဢိင်တႃႉ ဢႃႇယု 40 ပၢႆ၊ ၵဝ်ႈ ၸၢႆးၸၢမ်ႇ ဢႃႇယု 40 ပၢႆ၊ 10 ၸၢႆးၸၢႆး ဢႃႇယု 30 ပၢႆ ၼႆယဝ်ႉ။ ၼႂ်းၵူၼ်းဝၢၼ်ႈ 10 ၵေႃႉ ဢၼ်ထုၵ်ႇတီႉၺွပ်းၵႂႃႇၼၼ်ႉ ၸၢႆးၸၢမ်ႇ ဢႃႇယု 40 ပၢႆ လႄႈ ၸၢႆးၸၢႆး ဢႃႇယု 30 ပၢႆၼၼ်ႉတႄႉ ပဵၼ်ၵူၼ်းၸႃႇတိ ဝၢၼ်ႈၼွင်မဝ်ႈ ၼႃးၵၢင် ဝၢၼ်ႈမိူင်းၶၢင် ဢိူင်ႇႁႆးပႃ ၸႄႈဝဵင်းမိူင်းသူႈ။ ၶဝ်သွင်ၵေႃႉ မႃးဢႅဝ်ႇလႄႇသူႇၸႂ် ၸဝ်ႈသၢင်ႇဢွၼ်ႇ ဢၼ်မႃးယူႇတီႈၵျွင်းၼွင်ယႃႈသၢႆးသေ လႆႈထုၵ်ႇတင်းသိုၵ်းလေႃးလႄးၶဝ် တီႉၺွပ်းၵႂႃႇပႃး ဝႃႈၼႆ။ ၼွၵ်ႈလိူဝ်သေၼၼ်ႉ သိုၵ်းလေႃးလႄးၶဝ် မိူဝ်းသွၵ်ႈတဝ် ၼႂ်းလုၵ်းၼွၼ်းၸဝ်ႈသြႃႇၵျွင်းၼွင်ယႃႈသၢႆး ၸွမ်းတႂ်ႈလၢင်ႈတႂ်ႈၵျွင်း ၸွမ်းၵျွင်းသွမ်း ၸိူဝ်းၼႆႉလႄႈ မိူဝ်ႈလဵဝ် ၸဝ်ႈသြႃႇၵျွင်းၼွင်ယႃႈသၢႆး ႁူမ်ႈပႃးတင်းၸဝ်ႈသၢင်ႇၶဝ်ၵေႃႈ လႆႈဢွၼ်ၵၼ်ငိူင်ႉပၢႆႈဢွၵ်ႇၵျွင်းမူတ်းယဝ်ႉ ၵိုတ်းဝႆႉၵျွင်းပဝ်ႇၵူၺ်း ၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇတႆးလွတ်ႈလႅဝ်း ဢွၵ်ႇၼႄမီးဝႆႉၼင်ႇၼႆ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ယႂ်ႇၼမ်ယူႇဢေႃႈ။ မႂ်ႇသုင်တင်းသဵင်ႈၶႃႈ။